ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းၼိတ်ႉဝၼ်းဢွတ်းၶႃႈၼေႃႈ။ ဢေႃႈၶႃႈ တၼ်းၶဵၼ်ယဝ်ႉၵေႃႈ မႃးႁဵၼ်းၵၼ်ၸွမ်းၵၼ် ဝၼ်းၼိတ်ႉဝၼ်းဢွတ်းၶႃႈၼေႃႈ။ ဢမ်ႇတၼ်းသွၼ်ၵမ်းလဵဝ်ၵေႃႈ ၵဵပ်းဝႆႉၼႂ်းၶိူင်ႈတူဝ်ၸဝ်ႈၵဝ်ႇၵေႃႈလႆႈၶႃႈၼေႃႈ။ မၼ်းၵေႃႈသဵပ်ႉဝႆႉၼႂ်းႁၼ်ၵၼ် လႄႈၵေႃႈ သဵပ်ႉဝႆႉၼႂ်းဢၼ်ႁဝ်းလဵၼ်ႈၼၼ်ႉၶႃႈၼေႃႈ။ ဢေႃႈၶႃႈ 11月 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 လိူၼ် 11 ၼႆၶႃႈၼေႃႈ။ လိူၼ် 11 မၼ်းတေပွင်ႇဝႃႈ လိူၼ် 11 ၼႆၶႃႈၼေႃႈ။ 12月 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 လိူၼ် 12 လိူၼ် 12 လိူၼ် 12။ 春 春 春 ၶိင်ႇၶၢဝ်းဝႂ်မႆႉႁႅင်ႈ ၶိင်ႇၶၢဝ်းဝႂ်မႆႉႁႅင်ႈ။ 春 春 ၶိင်ႇၶၢဝ်းဝႂ်မႆႉႁႅင်ႈ ၼႆၶႃႈၼေႃႈ။ 夏 夏 夏 ၶိင်ႇၶၢဝ်းမႆႈ။ 夏 夏 ၶိင်ႇၶၢဝ်းဝႂ် ၶိင်ႇၶၢဝ်းႁႅင်ႈ ၼႆၶႃႈၼေႃႈ။ ၶိင်ႇၶၢဝ်းမႆႈ ၶိင်ႇၶၢဝ်းမႆႈၼၼ်ႉၶႃႈ။ 11月 11月 လိူၼ် 11။ 12月 12月 လိူၼ် 12။ 春 春 ၶိင်ႇၶၢဝ်းဝႂ်မႆႉႁႅင်ႈ။ 夏 夏 ၶိင်ႇၶၢဝ်းမႆႈ။ ဢေႃႈၶႃႈ ဢေႃႈၶႃႈ ၼႃႈသွင်ၼႆၶႃႈၼေႃႈ။ ၵမ်းၼႆႉၶႃႈ 秋 秋 秋 ၶိင်ႇၶၢဝ်းဝႂ်မႆႉႁူင်ႈ ၶိင်ႇၶၢဝ်းဝႂ်မႆႉႁူင်ႈ။ 秋 ၼႆႉ ၶိင်ႇၶၢဝ်းဝႂ်မႆႉႁူင်ႈ ၼႆၶႃႈၼေႃႈ။ 冬 冬 冬 ၶိင်ႇၶၢဝ်းၵတ်း ၶိင်ႇၶၢဝ်းၵတ်း။ 冬 冬 ၶိင်ႇၶၢဝ်းၵတ်း ၼႆၶႃႈၼေႃႈ။ 梅雨 梅雨 ၶိင်ႇၾူၼ် ၶိင်ႇၾူၼ် ၼႆၶႃႈၼေႃႈ။ ၶိင်ႇၾူၼ် 梅雨 梅雨 ၶိင်ႇၾူၼ် ၼႆၶႃႈၼေႃႈ။ 今天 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 မိူဝ်ႈၼႆႉ မိူဝ်ႈၼႆႉ 今天 မိူဝ်ႈၼႆႉ ၼႆၶႃႈၼေႃႈ။ မိူဝ်ႈၼႆႉ။ 秋 秋 ၶိင်ႇၶၢဝ်းဝႂ်မႆႉႁူင်ႈ။ 冬 冬 ၶိင်ႇၶၢဝ်းၵတ်း။ 梅雨 梅雨 ၶိင်ႇၾူၼ် ၶိင်ႇၾူၼ်။ 今天 မိူဝ်ႈၼႆႉ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း တဵၵ်းသျႄး ယဝ်ႉၵေႃႈ ႁၼ်ၵၼ်လႄႈၵေႃႈ သဵပ်ႉ ဢမ်ႇတၼ်းသွၼ်ၵမ်းလဵဝ်ၵေႃႈ သဵပ်ႉဝႆႉၼႂ်းၶိူင်ႈတူဝ်ၸဝ်ႈၵဝ်ႇၵေႃႈလႆႈၶႃႈၼေႃႈ။ ဢမ်ႇၼၼ်ၵေႃႈ ႁၼ်တီႈၼႂ်းတိၵ်ႉတွၵ်ႉၵေႃႈ သဵပ်ႉ ပၼ်းထိုၵ်းဝႆႉၵေႃႈလႆႈၶႃႈၼေႃႈ။ ၵဵပ်းဝႆႉ ယဝ်ႉၵေႃႈ ပေႃးတၼ်းၶဵၼ်လႄႈၵေႃႈ မႃးႁဵၼ်းၸွမ်းၵၼ်ၶႃႈၼေႃႈ။ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈၵူႈလႅၼ်ၶႃႈ။ မႂ်ႇသုင်ၵူႈၵေႃႉၶႃႈၼေႃႈ တီႈမႃးႁဵၼ်းၸွမ်းၵၼ် ဝၼ်းၼိတ်ႉဝၼ်းဢွတ်းၶႃႈ။ မႂ်ႇသုင်ၶႃႈ။